မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ တေပီႈၼွင်ႉၶဝ် ၶိုၼ်ႈလွႆၼႆႉၶႃႈ တေပီႈၼွင်ႉၶဝ် မႃးတေၶိုၼ်ႈလွႆ မႃးၶိုၼ်ႈ လႄႇထမ်ႈလႄႇလွႆၼႆႉၶႃႈ မႃးၶႃႈ ၼႆႉၶႃႈ မႃး ႁဝ်းၶႃႈ ၸွမ်းၵၼ်ၶႃႈၼေႃႈ ၶႃႈတလွႆ ၶႃႈတလွႆၶႃႈ မီးၵေႃႉလဵဝ် တူၵ်းလိၼ်မိူၼ်ၵၼ်ၼႃႇ မိူဝ်ႈၼႆႉ ၵၢင်တၢင်းမိူၼ်မူတ်းဢႃႈ ႁဝ်းၶႃႈ ဢဝ်ၸွမ်းၵၼ်ၶႃႈ ၼႆႉၶႃႈ ဢဝ် ၶိုၼ်ႈလွႆလၢႆၶႃႈ တေၶိုၼ်ႈလွႆဢိတ်းၶႃႈၼေႃႈ။ ဢေႃႈ ၼႆႉၶႃႈ သဵၼ်ႈတၢင်းၼႆႉ မိူၼ်ၼႆ သဵၼ်ႈတၢင်းမိူၼ်ၼႆၶႃႈ။ ၶႃႈ တီႈၶႃႈ ၶႃႈ တီႈၶႃႈ။ ဢူဝ်းႁူဝ်း ႁႄႇလူဝ်ႇ ႁႄႇလူဝ်ႇ ၼႆႉၶႃႈ ၶိုၼ်ႈၵၼ်ၼႆႉၶႃႈ ၼၼ်ႉ ၼၼ်ႉ ၼၼ်ႉ။ ဢူဝ်းႁူဝ်း လွႆၶႂ်ႈၸၼ်ဝႆႉၼႃႇဝႃႈ။ ဢွၼ်ၵၼ်မႃးလႄႇၶႃႈ မႃးလႄႇထမ်ႈၶႃႈ မႃးဢႅဝ်ႇထမ်ႈ ဢႅဝ်ႇလွႆ ဢႅဝ်ႇလွႆ ပရမၢၼ်ႇၵီႇလူဝ်ႇဝႃႈၼႆႉ လၢႆၵီႇလူဝ်ႇဝႃႈ လၢႆၵီႇလူဝ်ႇ 3 ၵီႇလူဝ်ႇ ဢေႃႈ 2 ၵီႇလူဝ်ႇဢေႈ။ မွၵ်ႈ 2 ၵီႇလူဝ်ႇၼေႃႈ ၼႃႇၶႃႈ ၶိုၼ်ႈမႃးသုင်ဢိတ်းၼေႃႈ။ ဢူဝ်ႈ ထူၼ်ႈၼႆႉဝႃႈ သဵင်ထူၼ်ႈၸႂ်ထူၼ်ႈၼႃႇ။ ႁႃလီလီ တူၼ်ႈမႆႉလၢႆ ပဵၼ်ပၢၵ်ႇၶီႈၼၼ်ႉၼႃႇ။ ၼႃႇ။ ယူႇ ယူႇ လွႆးလွႆးၼႃႇ။ ဢႃႇ လႃႈ မႆႈတူၵ်းၶိုင်ႈၶႃႈ တဵမ်ၵၼ်ၼႃႇ။ ၼႃႇ လေႃး လေႃး ၶိုၼ်ႈၵႂႃႇလီလီၶႃႈ မႂ်ႇထိုင်ၶႃႈၼႃႇ။ ၼူဝ်ႈ ၼႃႇၶႃႈ ၶိုၼ်ႈလွႆ ႁႂ်ႈမၼ်းၶိုၼ်ႈလွႆဢိတ်း ၶိုၼ်ႈလွႆၶႃႈ ၶိုၼ်ႈလွႆ။ လူဝ်ႇ ဢၢႆၼမ်ႉၽိုင်ႈ ႁွမ်ၼႃႇၶႃႈ လူဝ်ႇၶႃႈ။ ဢေႃႈ ဢူဝ်ႈ ဢူဝ်ႈ သဵင်တူဝ်ၸႂ်ၼႃႇ။ ဢေႃႈ ၼႆႉၶႃႈ ၼႆႉၵေႃႈ တေပဵၼ်တီႈႁဝ်းပႆၶိုၼ်ႈၼႃႈၵၼ် လွႆမူတ်းၼႆႉၶႃႈၼေႃႈ။ ၼႆႉၶႃႈ ဢေႃႈ ယုမ်ႇ ယုမ်ႇ မိူဝ်ႈလႂ်လႆႈထိုင် မႂ်ႇထိုင်ဢႃႈ ပီႈၼွင်ႉႁဝ်း ၼႃႇၶႃႈ။ ၼႆႉၵေႃႈ ၾူၼ်တူၵ်း သဵၼ်ႈတၢင်းလႆႈပဵၼ်ၼႆ ၼႃႇၶႃႈ။ ၸွမ်းၵၼ် ၸွမ်းၵၼ် ၼႃႇၶႃႈ။ ပဵၼ်ပႃႇလၢႆးၼႆႉ ၼေႃႈ။ ဢူဝ်ႈ ပဵၼ်ဢဝ်ဢႃႈ ၼႃႇၶႃႈ ပဵၼ်ဢဝ် ပဵၼ်ဢဝ်။ ၶၢမ်ႈ ယဝ်ႉ ယဝ်ႉ ၸႂ်ႈမဵဝ်းၵၼ်လူမ်ႉၼႃႇ ဢဝ်လူမ်ႉၼႃႇ ၶီႈလိၼ်လူမ်ႉ ၶီႈလိၼ်လူမ်ႉ ထမ်ႈ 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 ၼႆႉပဵၼ်ထမ်ႈမူတ်းမူတ်းယဝ်ႉၼႃႇ။ လိုမ်းဢဝ်ၵွင်ႈ လိုမ်းဢဝ်ၶႃတင်ႈၵွင်ႈမႃး။ ၼႆႉၶႃႈ မိုၼ်ႇၼႃႇၶႃႈၼႆႉ။ ၶိုၼ်ႈလႃႈ ၶိုၼ်ႈလႆႈမႃး ၼၼ်ႉၼႃႇ ၶိုၼ်ႈလႆႈမႃး ဢူဝ်ႇၶေႇ လႆႈ ၶိုၼ်ႈလႆႈၵေႃႈဝႃႈၼႆႉ။ ဢၼ်ၼႆႉမႃးၵွၼ်ႇ ဢၼ်ၼႆႉမႃးၵွၼ်ႇ။ ၶိုၼ်ႈမႃး။ ဢူဝ်းႁူဝ်း ဢမ်ႇလွတ်ႈၽႅဝ်ၼၼ်ႉၼေႃႈ။ ၶိုၼ်ႈမႃး။ မႃးလႃႈ။ ဢူဝ်းႁူဝ်း ထိုင်ၶၢဝ်းမႃးၶိုၼ်းယဝ်ႉၵူၺ်း။ မိုၼ်ႇ မိုၼ်ႇ မၼ်းမိုၼ်ႇၼေႃႈ။ ဢူဝ်းႁူဝ်း ဢူဝ်းႁူဝ်း ဢူဝ်း ၾူၼ်တူၵ်းမိုၼ်ႇမိုၼ်ႇၼေႃႈ။ ၼႃႇ မီးၸိူၵ်ႈၼႃႇ ပိူၼ်ႈလႆႈၸၼ်ၸိူၵ်ႈၶိုၼ်ႈၼႃႇ မၢင်ပွၵ်ႈၼႃႇ။ ၼႃႇၶႃႈ တၢင်းၼႃႇ ဢဝ်ၸိူၵ်ႈ ၸၼ်ၸိူၵ်ႈၶိုၼ်ႈၼေႃႈ။ မိုၼ်ႇမိုၼ်ႇ လႆႈၵေႃႈ ဢူဝ်း လူႇၸၼ်ၸၼ်ၼၼ်ႉၼေႃႈ။ ဢႃႇလႆႈ။ မီးလႆႈ မီးလႆႈ မီးလႆႈပႃႇ။ ဝူး။ ၼိုင်ႈ သွင် သၢမ်။ လူႇလူႇ ပီႈၼွင်ႉဢိူၺ်း။ လႆႈၵိၼ် လႆႈၵိၼ်ယဝ်ႉ။ ဢဝ်ၶိုၼ်း ဢဝ်ၶိုၼ်းမႃးၼႃႇ။ ၼႃႇ ပဵၼ်ထမ်ႈပဵၼ်ၼႆၸိူင်ႉၼႆလႄႈၶႃႈ။ ၼႃႇၶႃႈ။ ဢူဝ်း ၼၼ်ႉလႄႈ မၼ်းၼၼ်ႉ ၶိုၼ်ႈပႆပူၼ်ႉယဝ်ႉၼႃႇ။ ၶိုၼ်ႈပႆပူၼ်ႉယဝ်ႉ မၼ်းၼၼ်ႉၼႃႇ။ တီႈမီးၼႆႉၼႃႇ ဢဝ်ၶဝ်ႈၵႂႃႇထႅင်ႈၼၼ်ႉၼႃႇ ပႆထိုင်ၶႃႈၼေႃႈ။ ပႆတူၵ်းၶိုင်ႈၶႃႈ ၵႃႈၼၼ်ႉၶႃႈ။ ထမ်ႈလႆႈလႆႈ။ ဢူဝ်း ဢူဝ်းႁူဝ်း မီးႁဝ်းၵေႃႈ တူၵ်းၶိုၼ်ႈပႆၼႃႇ။ ၵႂႃႇၶႃႈ ၵႂႃႇၶႃႈ။ ဢူဝ်း ဝူၺ်း ၾူၼ်တူၵ်း တၢင်းမၼ်းမိုၼ်ႇၵိၼ်ၼႃႇ။ ၼႆႉၶႃႈ ၼႆႉၶႃႈၼႃႇ။ ၼၼ်ႉၼႃႇ မႃးၵိၼ်လႆႈ လီ ဝီႇတီႇဢူဝ်ႇၼၼ်ႉၵေႃႈၼႃႇ ယိမ်ယတ်းလူင်းလႄႈၼႃႇ။ ဢူဝ်း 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 ၼႆႉၶႃႈ။ ၼႆႉ ပေႃးဢမ်ႇၵူမ်ႈၼႆႉ ယၢပ်ႇၼႃႇ ပေႃးဢမ်ႇၵူမ်ႈၼႆႉ။ ၼၼ်ႉ ပုၼ်ႉၼႆႉ ပဵၼ်ဝၢၼ်ႈလၢႆ ပဵၼ်ဝၢၼ်ႈလၢႆၼေႃႈ ၼၼ်ႉ ပုၼ်ႉၼႃႇ။ ၵႂႃႇၼႃႇ ႁေး ၼႆႉပဵၼ်ႁူးယင်းၼႆႉ ၼႆႉၶႃႈ ၸၼ်ၼႃႇ။ ၼႆႉၶႃႈ ၵႃႈယွၼ်ႇ ဢဝ် ဢွၵ်ႇၵမ်လင်ၵၢႆၼႆႉ လူၼ်ႉၶိုၼ်ႈၸဝ်ႉၶမ်ႈ ၸဝ်ႉၶမ်ႈၼႆႉၶႃႈ။ ၼႆႉငၢႆႈ ၼႆႉငၢႆႈ ဢူဝ်း ၼႆႉၶႃႈ မၼ်းယင်းၶႃႈၼႆႉ လူမၼ်းလႆႈ ဢူဝ်း မၼ်းၸဝ်ႈဢႃႈ။ ဢူဝ်း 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 မႆႈပႃး မႆႈၶႃႈ မႆႈၶႃႈ။ ဢေႃႈ ယဝ်ႉ ယဝ်ႉ ႁႄႇလူဝ်ႇ ႁႄႇလူဝ်ႇ ၵူဝ်ႇ ၸိူဝ်းထၢမ်လႄႈ။ ၸိူဝ်းထၢမ်လႄႈ။ ၼမ်ႉၽိုင်ႈ ၼမ်ႉၽိုင်ႈ ဢူဝ်းႁူဝ်း ၼမ်ႉၽိုင်ႈ ၼမ်ႉၽိုင်ႈ ၼေႃႈ။ ဢေႃႈ ၸိူဝ်ႉထမ်ႈယဝ်ႉ ၸိူဝ်ႉထမ်ႈယဝ်ႉ။ မႃး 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 မႃး။ ပႆ။ မႃးၶႃႈ မႃးၶႃႈ ပီႈၼွင်ႉမႃး မႃးလူင်းၶႅမ်ႉမႃးဝႃႈ။ ဢိူဝ်ႈ ယိၼ်းလီၶႃႈၼႃႈ ဢၼ်ၼၼ်ႉၼႃႈၶႃႈ ၾူၼ်တူၵ်းမိူဝ်ႈဝႃး ဢေႃႈ မိူဝ်ႈဝႃး ၾူၼ်တူၵ်း မိူဝ်ႈၼႆႉ မႃးၶိုၼ်ႈထမ်ႈ ဢေႃႈ ၶႅမ်ႉၼႃႇၼႆႉ ၼႆႉၶႃႈ ၼႆႉ ဢေႃႈ ၼမ်ႉႁိူဝ်ႇၵူၼ်းထႆး ဢဝ်ဢွၵ်ႇၵၼ်ၼႃႇ။ ဢဝ်ၼႆႉၶိုၼ်းႁႂ်ႈ။ โอ้ เจอแล้วครับ เจอครับ สวัสดีครับ โอ้โห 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 น้ำตกใส่หัวด้วย โอ้โห แล้วพวกเราเป็นวาฬอ่ะ นั่นเป็นวาฬอ่ะ นั่นน่ะเป็นรอย โอ้ เหนื่อยไหม เหนื่อย ก็รู้ว่าเหนื่อยนะ เหนื่อยทั้งคู่ โอ้ ၼႆႉၶႃႈ ပီႈၼွင်ႉၶဝ် ၼႆႉၶႃႈ ၼမ်ႉႁိူဝ်ႇတႅၵ်ႇၵႂႃႇၼၼ်ႉၼႃႇ ၼမ်ႉႁိူဝ်ႇဢွၵ်ႇၼႃႇၶႃႈ ဢမ်ႇၸႂ်ႈၼမ်ႉႁိူဝ်ႇတႅၵ်ႇၼႃႇ ၼႆႉၶႃႈ ၼၼ်ႉၵေႃႈပဵၼ်မၢၵ်ႇႁိၼ်လၢႆလၢႆၶႃႈၼႃႇ ၼႆႉၶႃႈ ၼမ်ႉတၢင်းၼႃႇ မၢၵ်ႇႁိၼ်လၢႆလၢႆၶႃႈ ၼႃႇ ၵမ်းၼႆႉၶႃႈ တေၶိုၼ်းသိုပ်ႇပႃးထႅင်ႈၼႃႇၶႃႈ ပႆထိုင်တီႈၶႃႈ ပႆထိုင် ဢေႃႈ တၢင်းၵေႃႈမိုၼ်ႇ တၢင်းၵေႃႈမိုၼ်ႇၶႃႈၼႃႇ မိူဝ်ႈဝႃးၼႆႉ ၾူၼ်တူၵ်းၶႃႈလႄႈၼေႃႈ ၼႆႉၶႃႈ ၼႆႉၶႃႈ ႁိၼ်ၶူၵ်ႉၶၵ်ႉ တၢင်းၼႃႈမီးတႄႉ ႁိၼ်ၶူၵ်ႉၶၵ်ႉၼႃႇ တူၺ်းၼႃႈၶႃႈၼႃႇ ၼႆႉၶႃႈ ၼႆႉၶႃႈ ၼႆႉ ဢူႈ မီးႁဝ်းတူၵ်းလိုၼ်းပိူၼ်ႈၼႃႇ ၶေႃဝႆႉၼၼ်ႉၼေႃႈ ၼႆႉၶႃႈ ဢေႃႈ ႁိၼ်ၶူၵ်ႉၶၵ်ႉလၢႆ ဢူဝ်းႁူဝ်း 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 ယူႇမႃးၵႂႃႇလီၵူဝ်ဝႆႉၼႃႇ ၼႆႉၶႃႈ။ ဢေႃႈ ၼႆႉၶႃႈ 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 ႁႃႉ ႁႃႉ။ မႃးထၢႆႇႁုပ်ႈၵမ်း ထၢႆႇႁုပ်ႈ မွင်းၵွင်ႈ မွင်းၵွင်ႈ မႃးထၢႆႇႁုပ်ႈၵမ်းၵမ်း။ ၺႃးမႃးၵိၼ်ၼေႃႈ မႃးၺႃးၼႃႇ ၼႄႈ ၼႄႈ ၼႄႈ။ မႃး မႃး ၼိုင်ႈ သွင် သၢမ်။ ၼိုင်ႈ သွင် သၢမ်။ ၼိုင်ႈ သွင် သၢမ်။ ယိပ်းထူဝ်းရသပ်းမႃးၼေႃႈ။ ၵမ်း မိူဝ်ႈၶိုၼ်းၼႆႉ ထၢႆႇပၼ်ႁဝ်း ၶဝ်ထၢႆႇပၼ်ၶဝ်ၵေႃႈ ပေႃးလူင်းၵမ်း ၶဝ်ထၢႆႇပၼ်ႁဝ်းၼေႃႈ။ ဢူဝ်းႁူဝ်း။ ထိုင်ယဝ်ႉ ထိုင်ယဝ်ႉ။ ၼႆႉၶႃႈ ၸၼ်တေၸၼ်မႃးၼႃႇ ၶၢမ်ႈလႆႈ ဢမ်ႇၵူမ်ႈလႆႈၼႆႉ ႁႄႇလူဝ်ႇဝူၺ်း ဢူဝ်း ဢူဝ်း ဢူဝ်းႁူဝ်း ဢူဝ်း ၼႃႇ တႃၵွင်ႈၼႆႉ မႃးလႆႈထၢႆႇႁင်းၵူၺ်းၵၼ်ၼႃႇ။ ဢူဝ်းႁူဝ်း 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 ဢူဝ်း ဢူဝ်း ၶလိပ်ႉၼႆႉ တေယၢဝ်းဢိတ်းၼႃႇ။ ဢူဝ်း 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 ၼၼ်ႉၼႃႇ တၢင်းၶိုၼ်ႈမႃး ၸၼ်ႉၵေႃႈဝႃႈ မၼ်းၶႂ်ႈမီးႁႅင်းလႃႈ ၵႂၢမ်းၶႃႈ မၼ်းၼႆႉ ၼၼ်ႉၼႃႇ ၵေႃႈၸိူဝ်း မၼ်းပေႃးလႆႈၸိူဝ်းဝႃႈ ၸၼ်ၼႃႇ။ ဢူဝ်း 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 ၼႆႉၼႃႇ တၢင်းပုၼ်ႉၵေႃႈပဵၼ်ဝၢၼ်ႈၼႃႇ။ သုတ်းယွတ်ႈၼေႃႈ။ ဢီႈၵႃႈ ဢီႈၵႃႈ မေႃးၶၼၢတ်ႈ။ ထႃႈႁဝ်းၼႆႉၼႃႇ ၸိူဝ်း ထႃႈႁဝ်းၼႆႉၼႃႇ ယႅၼ်ႉၼႆႉၼႃႇ ၸိူဝ်းႁူင်းႁႅမ်း ၸိူဝ်းဢၼ်ၼႆႉၼႃႇၼေႃႈ။ ဢူဝ်း ၼၼ်ႉငႆႈ ဝတ်ႉဝၢၼ်ႈ ၼၼ်ႉငႆႈ ဢူဝ်းႁူဝ်း ယွတ်ႈဢႃႈ ၼႆႉၶႃႈ။ ဢူဝ်း ထိုင်ယဝ်ႉၶႃႈၼႃႇ ထိုင်ယဝ်ႉၶႃႈ ၼႆႉၶႃႈ။ ဢူဝ်းႁူဝ်း ႁႅမ်လီၶႃႈ။ လူတ်ႉဢႃႈ လႆႈထိုင်ၼႃႇ ၶႃပေႃးဢူၼ်ႈဢွၼ်ႇပေႃးၼႃႇ။ ဢူဝ်းႁူဝ်း သုတ်းယွတ်ႈ။ ၼႆႉ တၢင်းၼိူဝ်ၼႆႉၵေႃႈ မီးမူတ်းၼႃႇ။ ဢူဝ်းႁူဝ်း ၼႆႉၶႃႈ မိူင်းထႆး ထိုင်ယဝ်ႉၶႃႈ မိူင်းထႆးၶႃႈ။ ၼႆႉၵေႃႈ တေပဵၼ် ထႃႈၸေးတီး ၼႆႉၶႃႈ ႁႂ်ႈၼႃႈၵၢမ်ႇၼႆႉ မၼ်းၶႂ်ႈမီးလႄႈၼႃႇ ႁႂ်ႈလႆႈတၼ်း ၼႆႉၶႃႈ။ ဢူဝ်း ယူႇတၢင်းၼႃႈ တူၺ်းလူင်းဢဝ်မၼ်းၵေႃႈ တေပဵၼ်ဝၢၼ်ႈမူတ်းၼႃႇၶႃႈ ၼႆႉၶႃႈ။ တူၺ်းလူး ၶွပ်ႈၼႆႉလႄႈၼႃႇ ၼႆႉၶႃႈ။ ႁွင်ႉမႃး ႁွင်ႉမႃး ဢိတ်းၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ပဵၼ်ဝၢၼ်ႈႁဝ်းပဵၼ်ၼႆႉၶႃႈ။ ၵေႃႈလႃႈ သုတ်းယွတ်ႈ မႃးလႄႈၼႃႇ။ ဢူဝ်း ပဵၼ်ႁိုဝ်ၽွင်ႈၼႃႇ။ ၼေႃႈ ၼွင်ႉၼႆႉၵေႃႈ ၼွင်ႉၼႆႉၵေႃႈ ပဵၼ်လေႃး ၸိူင်ႉၼႆ။ ၼၼ်ႉပဵၼ်တၢင်းလႂ်ၼၼ်ႉၼႃႇပုၼ်ႉ။ ၼႆႉၶႃႈ ၼႆႉၵေႃႈ ပဵၼ်ၽြႃးထၢတ်ႈၼႆႉၶႃႈ။ ဢူဝ်း ၼႆႉၶႃႈ မႃးတွႆႇႁိင်ၶႃႈ။ မိူဝ်ႈလႂ်ၵေႃႈ မိူဝ်ႈၶိုၼ်းမႃးၼေႃႈ။ ၼႆႉၶႃႈ သုင်သုင်ၵၼ်ၼၼ်ႉၼႃႇ ၼႆႉၼႃႇ။ มีอะไรพูดมาจ๊ะ ฮะ โอ้ เฮ้ย มีอะไรจะพูดไหม เป็นยังไงบ้าง ฮะ เป็นยังไงบ้าง เนี่ย เป็นยังไงบ้างเนี่ย โอ้ สวยขนาดเลย เฮ้ย ยืนหั้นแหละ จะถ่ายรูปให้ หนึ่ง ไหวไหม หันหน้ามา หันหน้ามา ฮะ ႁႄႇလူဝ်ႇ ၼႆႉၶႃႈ ထိုင်ၶမ်ႈမူတ်းလႄႈၼေႃႈ။ ၼႆႉၶႃႈ ဢဝ်ၼမ်ႉၽိူဝ် ထူၼ်ႈၼၼ်ႉ ၸိူဝ်းၼၼ်ႉၼႃႇ တိုၵ်ႉႁႅင်ႈဢႃႈ တိုၵ်ႉလိုဝ်ႈႁိူဝ်ႉဢႃႈၼႆႉ။ လႄႈၵေႃႈ တေပဵၼ်မူႇဝၢၼ်ႈလၢႆၶႃႈၼႃႇ မူႇဝၢၼ်ႈလၢႆၶႃႈၼႃႇ။ မႃးၶႃႈ ပႆတွႆႇႁိင်ၵၼ်လႆႈၼႃႇၶႃႈၼေႃႈ။ ၼႃႇၶႃႈ တေႃႇ ၶႅမ်ႉ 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 ၶႅမ်ႉတႄႉတႄႉၶႃႈ။ ဢူဝ်ႇၶေႇ။ ဝီႇတီႇဢူဝ်ႇၽူႈၼႆႉၵေႃႈ မၼ်းၵေႃႈတေယၢဝ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ တေၶိုၼ်ႈလိူဝ်တီႈၼႆႈၶႃႈၼေႃႈ။ ၵမ်းၼႆႉ ဢေႃႈၶႃႈ လူဝ်ႇလူင်းမိူဝ်းၶႃႈၼေႃႈ။ မၼ်းလူင်းမိူဝ်းၵေႃႈ မၼ်းၵေႃႈမိူၼ်တၢင်းႁဝ်းၶိုၼ်ႈမႃးမိူၼ်ၵၼ်ၼေႃႈၶႃႈ။ လူင်းမိူဝ်းတၢင်းၵဝ်ႇၶႃႈ။ ဢၼ်ပဵၼ်တၢင်းသုင်မၼ်းၼႆႉ တေမီးယူႇ 2 မဵတ်ႉၼႆၶႃႈၼေႃႈ။ ၵေႃႈသုင်ၶႃႈၼေႃႈ။ တၢင်းၼႆႉၵေႃႈ တေပဵၼ်ႁၼ်မူတ်းမူတ်းၶႃႈၼေႃႈ။ ဝၢၼ်ႈၼႆႉ လုၵ်ႉယူႇၼႂ်းတူၺ်းလူင်းၵၼ်ၼႆႉ ႁၼ်မူတ်းၶႃႈ ၼႆၶႃႈၼေႃႈ။ ႁၢင်ႈလီတႃႉၼႃႇၶႃႈ။ ၵႃႈတီႈယဵၼ်ယဵၼ်ၶႃႈ ၼႆၶႃႈ။ တၢင်းၼႆႉၵေႃႈ တေပဵၼ်ၼႃးၼႃႇၶႃႈ ၼႆၶႃႈ။ တီႈၶႃႈၼင်ႈထႆႇၼၼ်ႉၵေႃႈ ဢမ်ႇလႆႈၶႃႈၼႆႉ လူး သုင်ၼႃႇၶႃႈၼႃႇ။ ၵမ်ႈပေႃး ၽူင်းတူၵ်းၵႂႃႇ ဢမ်ႇလႆႈၶႃႈၼႃႇ၊ ဢဝ်ၶိုၼ်ႈဢမ်ႇလႆႈၼေႃႈ။ သုင်ၶႃႈ သုင်ၶႃႈ။ ပေႃးၶႂ်ႈၶိုၼ်ႈမႃးလဵဝ်ၵေႃႈ မႃးလဵဝ်လႆႈၶႃႈ ၼႆၶႃႈၼေႃႈ။ တင်းမႄႈၸၼ် တင်း ၽႂ်ၶႂ်ႈမႃးလဵဝ်ၵေႃႈ မႃးလဵဝ်ၶႃႈ၊ ၶႃႈတေဢွၼ်လဵဝ် ၼႆၶႃႈ။ ၼႆၶႃႈ ၼႂ်းမိူင်းၸိုင်ႈထႆးၶႃႈၼေႃႈ။ မႄႈၸၼ်ၶႃႈ၊ မႄႈသၢႆ မႄႈၸၼ် ၵဵင်းႁၢႆး ၵႃႈၼၼ်ႉၼႃႇၶႃႈ။ ၼႆၶႃႈ တၢင်းၼႆႉၵေႃႈ တေပဵၼ်ၽြႃးထၢတ်ႈၼႆၶႃႈၼေႃႈ။ ၽြႃးထၢတ်ႈ ယဝ်ႉၵေႃႈ သႃလႃး မၼ်းသုင်ၼႃႇၶႃႈ၊ မၼ်းသုင်ၼႃႇလႄႈ ပိူၼ်ႈၵေႃႈ လႆႈၸတ်းႁႂ်ႈမၼ်းပဵၼ် ႁႂ်ႈမၼ်းယဝ်ႉတူဝ်ႈလီငၢမ်းတႄႉတႄႉၼႆၶႃႈၼေႃႈ။ မၼ်းဢဝ်ယၢင်ႈၶိုၼ်ႈမႃးၵေႃႈ မၼ်းသုင်ၼႃႇၶႃႈ။ တၢင်းၵႃးၵေႃႈ ဢမ်ႇပွင်ႇၶႃႈၼေႃႈ၊ တၢင်းၵႃးၵေႃႈ ဢမ်ႇၸၢင်ႈၶိုၼ်ႈမႃး၊ မၼ်းလႆႈဢဝ်ႁႅင်းၵူၼ်းၶိုၼ်ႈမႃးၼႆၶႃႈၼေႃႈ။ ၵွင်ၵေႃႈ လမ်ၼႃႇၶႃႈ၊ ၵွင်ၵေႃႈ လိူတ်ႇၼႃႇ။ ႁႅင်းၶူင်းၵေႃႈ တေမူတ်းယဝ်ႉၼႆၶႃႈၼႃႇ၊ လိူတ်ႇၵေႃႈ လိူတ်ႇၼႃႇၶႃႈ၊ ထႅမ်ၵႂႃႇ ၼႆၶႃႈ။ ႁၢင်ႈလီငၢမ်းၶႃႈၼႃႇ ၼႆၶႃႈ။ ၵမ်းၶႃႈ တေထၢႆႇၼႄ ဢၼ်ပဵၼ်ဝိဝ်းမၼ်းၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၼႆၶႃႈၼေႃႈ။ ပၢႆႉပၢႆး ယိၼ်းၸူမ်းၼႃႇၶႃႈ၊ မႂ်ႇသုင်ၶႃႈ။ ဢူဝ်ႇၶေႇ ၼႆၶႃႈ ၼႆၶႃႈ တေလူင်းမိူဝ်းၶႃႈ ၼႆၶႃႈ။ မၼ်းမီးၸိူဝ်းၵၼ်ၼႃႇ ၸၼ်ႉတေၸၼ်ႉဝႃႈၼၼ်ႉၼႆဝႃႇ။ ဢၼ်ၼၼ်ႉၼႃႇ ႁႂ်ႈဝႃႈၸၼ်ႉၼႆႉ မၼ်းၵႆၵႂႃႇၼႆၼေႃႈ။ မႃးၶႃႈ မႃးၶႃႈ။ ၵႂႃႇလူင်းၵႂႃႇ ဢွၼ်ၵႂႃႇ။ ဢဝ်လူင်း ၵမ်းၼႆႉ ၵမ်းလူင်းၶႃႈ မိူဝ်ႈၵႆႈဝႃႈ တေဢမ်ႇထႆႇ ၵမ်းၼႆႉ ထႆႇဢမ်ႇလႆႈၶႃႈၼႃႇ။ ၸၼ်ႉၼႃႇလႃႈၼႃႇ လႆႈယိပ်းၸိူၵ်ႈလူးၶႃႈၼႆႉၼႃႇ။ ၼႆၶႃႈ ၸႂ်ႈ တၢင်းလူင်းထႅင်ႈတၢင်း တၢင်းၶိုၼ်ႈထႅင်ႈတၢင်း ၼႆၶႃႈၼႆႉၼႃႇ။ ဢၼ်ၼႆႉ ဢဝ်လူး ယႃႇပေလူင်းဝႆးၼႃႇလူး။ လူင်းဝႆးၼႃႇလူး ႁၢမ်းပႆႇလႆႈထႆႇၼႃႇ ႁၢမ်းႁႃးၼႃႇ ၼႆၶႃႈ။ ၸႂ်ႈမႃးၶႃႈ။ ဢေႃႈ ၼႆၶႃႈၼေႃႈ။ ဝၼ်းထီႉ 22 ၼႆႉ ပိူၼ်ႈတေဢဝ်ၽြႃးၶိုၼ်ႈမႃးၶႃႈၼႃႇ။ ႁႂ်ႈၶဝ်သႂ်ႇၸိူၵ်ႈဝႆႉၶႃႈ။ ၶွပ်ႈၶုၼ်း မႃးထႆႇပၼ်ႁႃးမႃးလူး။ ၼႆၶႃႈ တၢင်းလူင်းၼႆႉ မိူၼ်ၼၼ်လႄႈၶႃႈၼေႃႈ။ ၵမ်းၼႆႉ တၢင်းၼႆႉတႄႉ ပိူၼ်ႈသႂ်ႇၸိူၵ်ႈလူင်းမူတ်းၶႃႈၼေႃႈ တၢင်းၼႆႉၼေႃႈ။ ၼႆၶႃႈ သႂ်ႇၸိူၵ်ႈလူင်းမႃးမူတ်းၶႃႈ ၼႆၶႃႈ။ ဢဝ်ၸၼ်ႉၵေႃႈၸၼ်ႉၼႃႇ တၢင်းၼႆႉၸၼ်ႉၼိူဝ်မိူဝ်ႈၵႆႈၼၼ်ႉၶႃႈၼႃႇ ၵွၼ်ႇၶႃႈၼႃႇၼႆႉၼႃႇ။ မိူဝ်ႈၼၼ်ႉ ၸင်ႇၵွႆႈၺႃးၵၼ်မႂ်ႇထႅင်ႈၶႃႈ။ ပေႃးဝႃႈဢမ်ႇၺႃးၵၼ်မႂ်ႇထႅင်ႈၵေႃႈ ၸၢင်ႈၺႃးမိူဝ်ႈလႂ်ထႅင်ႈၼႆႉ ၼႃႇၶႃႈ။ ဢဝ် ၼၼ်ႉၵေႃႈ ပဵၼ်ယၢင်ႇၼႆ ၺႃးမႂ်ႇထႅင်ႈၶႃႈ။ တေလူင်းၵႂႃႇၶႃႈ။ တၢင်းမၼ်းၵေႃႈ ၸၼ်ႉၼႃႇၶႃႈၼေႃႈ။ ၾႆးၽူင်းၵေႃႈ တေမူတ်းယဝ်ႉၶႃႈ။ ပၢႆႉပၢႆး။ สวัสดีครับผม วันนี้ก็พามาลุยป่านะครับผม วันนี้ก็กำลังลงไป โอ้โหย သၼ်ထေးၼေႃႈ။ ဢူဝ်းႁူၺ်း ဢူဝ်းႁူဝ်း။ ၼႆႉ ဢူၺ်း ဢူၺ်း တၢင်းၼၼ်ႉ ဢူၺ်း ၼၼ်ႉဝႃႈ ပဵၼ်တၢင်းႁဝ်းလူင်း လူင်းမႃးၵၼ်ၼႃႇၶႃႈၼေႃႈ။ ဢူၺ်း ၼႃႇ ဢမ်ႇသႂ်ႇၸိူၵ်ႈဢမ်ႇလႆႈၼႃႇ ယိပ်းၸိူၵ်ႈဢိတ်းၵေႃႈ ဢမ်ႇယိပ်းၸိူၵ်ႈဢမ်ႇလႆႈၶႃႈၼႃႇ ၵမ်းမိုၼ်းၼႃႇၶႃႈ။ ယူဝ်ႉ ယူဝ်ႉ ဢူဝ်း ဢူဝ်း လူင်းယႃႇ ဢူဝ်းႁူဝ်း ဢူဝ်းႁူဝ်း ၵတ်းယဵၼ်ယဵၼ်ၶႃႈ။ ဢူဝ်းႁူဝ်း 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 ႁူၺ်း ႁူၺ်း ၼူၼ်ႉၼႃႇၶႃႈ မၼ်းၸႂ်ႈၸိူင်ႉၼၼ်လႆႈလီၼႆႉ ၼၼ်ႉၼႆႉၼေႃႈ ၼေႃႈ။ ၶိုၼ်ႈမႃး ဢူၺ်း ဢူၺ်း ဢမ်ႇၶႃႈ မီးယိပ်းၵွင်ႈယူႇ။ တူဝ်ယၢဝ်းယၢဝ်းၶႃႈ တူဝ်ယၢဝ်းယၢဝ်းၶႃႈ မီးၼေႃႈၶႃႈ။ ၼႆႉၶႃႈ ဢွၼ်မႃးလီၼႂ်းပႃႇၼႂ်းၶိူဝ်းၼႃႇၶႃႈ ၼႆႉၼႃႇ ဢွၼ်မႃးလီၼႂ်းလွႆ ပေႃးဢမ်ႇၸႂ်ႈၼႂ်းလွႆ ပိူၼ်ႈႁွင်ႉဝႃႈလွႆၼႃႇၼႆႉ ပေႃးဢမ်ႇလွႆပိူၼ်ႈၼၼ်ႉၼႃႇ လႆႈလူင်းလွႆၵွၼ်ႇၶႃႈၼႃႇ ၼၼ်ႉၼႃႇ မႃးႁိင်ၶူၵ်ႉၶၵ်ႉဢႃႈ ၼႆႉလႃႈ ဢမ်ႇလူင်းလွႆ ဢမ်ႇလႆႈၶႃႈၼႃႇ ယိပ်းၵွင်ႈမၼ်းလႆႈ ၵူၼ်းတူၺ်းၼႃႇ ပေႃးလႃႈၼႃႇ။ ၵႅမ်ႉၼႃႇဝႃႈ ထၢႆႇၶလိပ်ႉမၼ်းၼႃႇ ထၢႆႇဝီႇတီႇဢူဝ်ႇဝႆႉဢဝ်ၶႃႈ ထၢႆႇၽၢပ်ႈၼႆႉ ဢမ်ႇတၼ်းလႆႈထၢႆႇဢဝ်။ ၼႆႉၶႃႈ တႃႇၽၢႆႇၼႆႉ ယိပ်းၵွင်ႈၼႆႉ တႃႇၽၢႆႇၼႆႉ ယိပ်းၸိူၵ်ႈၼႆႉၼႃႇ ယိပ်းၵေႃႈဢမ်ႇလႆႈဝႃႈၼႆ။ ဢဝ်ၶဝ်တိုၵ်ႉမႃးၶၼ်ၵၼ်ၼႃႇ။ မၼ်းတိုၵ်ႉမႃးၽဵဝ်ႈလၢႆဝၼ်းၵၼ်ၼႃႇ ဝၼ်းလဵဝ် ၽြႃးၶိုၼ်ႈမႃးၼၼ်ႉၼႃႇၼေႃႈ။ ပေႃးဢမ်ႇလတ်းၵမ်းလႄႈ။ ဢႃးလူဝ်း။ ဢႃးလူဝ်း။ ၶႅမ်ႉၼႃႇၶႃႈ။ ဢူဝ်း။ ဢူၺ်း။ ဢႃးလူဝ်း။ ဢႃးလူဝ်း မိူဝ်ႈၶဝ်ထၢမ်တၢင်းၶဝ်လႆႈထုၼ်ႇၼေႃႈၶႃႈ။ ၼႆႉ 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 ထုၵ်ႇလႆႈမိူင်းၶဝ်ၼႃႇ။ ၼေႃႈ။ ဢူဝ်းႁူဝ်း သႂ်ႇၸိူၵ်ႈၵမ်လႆႈလႄႈၼႆႉ မၢင်ႁိုဝ်ၵေႃႈၶၢမ်ႈမႃးလႄႈၼႃႇ။ ၸိူၵ်ႈၵေႃႈ ၸိူၵ်ႈမႂ်ႇငၢၼ်းၼႆႉ ၸိူၵ်ႈမႂ်ႇငၢၼ်းၶႃႈၼႃႇ ၸိူၵ်ႈမႂ်ႇလႃႈၼႃႇ။ ၼေႃႈ ထၢႆႇယၢဝ်းယၢဝ်း ထၢႆႇယၢဝ်းယၢဝ်း ႁဝ်းတေလႆႈမႃးတူၺ်းၶိုၼ်းဝၢႆးလင်။ ဢူၺ်း မီးယၢဝ်းမႃးမူတ်း ဢူၺ်း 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 လႅၼ်ႈလူတ်ႉ လႅၼ်ႈလူတ်ႉ ဢေႃႈ ပူၼ်ႉဢဝ်ဝႃႈ ၼေႃႈ ၼႆႉမီးထႅင်ႈၼႃႇ ဢူဝ်း ၼႆႉ လႅၼ်ႈလူတ်ႉမႃးၵၼ်ၼႃႇ ဢေႃႈ ယူဝ်ႉ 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 ႁႃႉ ၼႆႉၶႃႈၼႃႇ ၶႃႈၼႃႇ။ ၼႆႉၶႃႈ။ ပေႃးလႆႈမိူဝ်းလီမိူဝ်းၶႃႈလႄႈ မိူဝ်းလီၶိုၼ်းၶႃႈၼေႃႈ။ မိူဝ်းၶိုၼ်းလႄႈၵေႃႈ ထႆဝႆႉၵႃႈ။ ၼႆႉၶႃႈ။ မိူဝ်းၵေႃႈ ၵမ်းၼႆႉ မိူဝ်းထႆ ၼႆႉၶႃႈ ၼႃႇ။ ၼႆႉၼေႃႈ။ ဢဝ်မႃးၶႅၼ်းၼႆႉၼေႃႈ မၼ်းၸိူၵ်ႈဢဝ်ၼႃႇ။ လူဝ်ႇ ၼႃႇ တီႈၼၼ်ႈလွၵ်ႇဝႆႉ။ လိၼ်လွၵ်ႇ။ ၵွင်ႈၺႃးလီၼမ်ၼႃႇ။ ဢဝ်လူး။ မီးႁၵ်းလီၼေႃႈ မၵ်းၵွင်ႉယွၵ်ႇၶိူဝ်းၼႃႇ။ ဢဝ်ဝႃႈမႃး။ ၼၼ်ႉ ၼၼ်ႉ။ ဢူဝ်ႈ မိူဝ်ႈလူင်းၼၼ်ႉ လူင်းငၢႆႈယူႇ ၵေႃႈဝႃႈ ပီၼၼ်ႉတႄႉ သၼ်ႇလႃႇလႃႇပႃးၼႃႇ။ ဢႃႈ ယဝ်ႉ ယႄႇ ၵိၼ်သၼ်ႇဝႃႈလႃႈ။ ဢူဝ်ႈ ပၢင်ပလူဝ်ႇႁူဝ်မႃးၼၼ်ႉလႄႈၼေႃႈ။ ဝၢဝ်း ဝၢဝ်း။ ႁႄႇလူဝ်ႇ ၼႆႉၶႃႈ မၢၵ်ႇႁူး မီးမၢၵ်ႇႁူးၼေႃႈ။ မီးမၢၵ်ႇႁူးတႃႉ ၶိုၼ်းၼႃႇ မီးၵၼ်ၼႆႉ။ ၼိုင်ႈ သွင် သၢမ်။ ၼိုင်ႈ သွင် သၢမ်။ ထၢႆႇၶႅပ်းႁၢင်ႈ ထၢႆႇၶႅပ်းႁၢင်ႈ။ ဝႆႉတၢင်းလႂ်ပၢင်ႇဢိတ်းၼေႃႈ မႄႈၼေႃႈ။ ဢူဝ်ႈ လူင်းမႃးၶႃႈၼႃႈၶႃႈ။ ဢႃးလူဝ်း ႁႅင်းၽူၼ်းၼႆႉမူတ်းယဝ်ႉၶႃႈ။ ထၢႆႇၼႄထႅင်ႈ ထၢႆႇတေႃႇထႅင်ႈလႄႈၶႃႈ။ တေၸူပ်း တေသုတ်းၶၼ် တေႁႂ်ႈ တေသုတ်းၶၼ်ၼႆႉၶႃႈၼေႃႈ။ ၼႂ်းၼႃႈမိူဝ်ႈၼၼ်ႉ မၼ်းၼႃႇ တေလူင်းဢဝ်ၶႃႈၼေႃႈ။ မၼ်းၼႃႇ ပႆႇထိုင်ၶႃႈၼေႃႈ။ ၵေႃႈထႅင်ႈၶိုင်ႈတၢင်းၶႃႈၼႃႇ။ ဢႃးလူဝ်း ၼႃႈၶႃႈ။ တၢင်းႁဝ်းပူၼ်ႉမႃးၵေႃႈ မၼ်းၶုၵ်းၶၵ်ႉမၼ်းၵေႃႈပူၼ်ႉၼႃႇ။ ပူၼ်ႉမႃးၵမ်းၼႆႉ ထိုင်တီႈၼႆႈၼႃႇၶႃႈၼေႃႈ။ ၶႃႈႁဝ်းလူင်းၶႃႈထႅင်ႈဝႃႈ မႂ်ႇသုင်ၶႃႈ။ ၵမ်းၼႆႉၼႃႇ သုတ်းတႄႉတႄႉၶႃႈၼႃႇ။ ၺႃးၵၼ်ထႅင်ႈပွၵ်ႈၼႃႈၶႃႈၼေႃႈ။ ၼႆႉၶႃႈၼေႃႈ တီႈၼၼ်ႈၵေႃႈ ပဵၼ်တီႈဢၼ်ႁဝ်းၶိုၼ်ႈၵႂႃႇထိုင်မႃး မိူဝ်ႈၵီႈၼၼ်ႉၼႃႇၶႃႈၼေႃႈ။ ၼႆႉၶႃႈ ပေႃးတူၺ်းႁဵတ်းၼႆတႄႉ မၢပ်ႇသုင်ၵႂႃႇၶႃႈၼေႃႈ။ ပေႃးတူၺ်းၼႆ မၢပ်ႇသုင်ၵႂႃႇၶႃႈ။ တူၺ်းၶႃႈလႄႈ လူဝ်ႇလူဝ်ႇ တူၺ်းလႄႈ လွႆဢၢပ်ႈလဵၵ်ႉၼႃႇၶႃႈ။ ပေႃးၵႂႃႇတူၺ်းလႄႈ လူဝ်ႇ သုင်တႄႉသုင်မႃးၶႃႈၼႃႇ။ ၼႆႉၶႃႈ မိူဝ်ႈၵီႈတႄႉ ႁဝ်းၶိုၼ်ႈမႃးတၢင်းၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်ႈလူင်းမႃးတၢင်းၼႆႉၼႃႇၶႃႈၼေႃႈ။ ၼႆႉၶႃႈ ၼႆႉၶႃႈ သုင်တႄႉသုင်မႃးၶႃႈ။ ပႆမႃးလႆႈႁွပ်ႈယဝ်ႉၶႃႈ မိူဝ်ႈလဵဝ်ၶႃႈ ၼႆႉၶႃႈ။ မၼ်းမႃးဝိတ်ႉလီၼႆႉ ၼႆႉၶႃႈၼေႃႈ။ ၼႆႉၶႃႈ လႅတ်ႇမႃးၼႃႈ ၼႃႈလမ်မူတ်းယဝ်ႉၶႃႈ။ ၵွင်ႈမၼ်းလိူတ်ႇ ၵွင်ႈလိူတ်ႇ ပၢႆႉပၢႆး။